ဝၼ်း ၵႄႇ 12 မူင်းၵႂႃႇၼၼ်ႉ ႁဝ်းၶႃႈ တေယုၵ်ႉယွင်ႈယေႃး ၵမ်ႉၼမ်ႉၸႂ်ပၼ် ၸဝ်ႈသၢင်ႇသႃႇမၼေႇ ဢၼ်ဢွင်ႇပူၼ်ႉၸၼ်ႉၵႂႃႇ ပွၵ်ႈၵမ်း 31 ပီၵၢႆၼၼ်ႉယူႇတီႈၶႃႈဢေႃႈ။ ၵွပ်ႈၼႆတီႈၶႃႈလႄႈ ၼႆလႄႈ မႆႉၵႃႉၵႃႇလႅၼ်ႇမႃး ၽူႈၵူၼ်းလီႁဝ်းၶဝ်တင်းသဵင်ႈ ႁဝ်းတင်းလၢႆ ႁူမ်ႈလူႇႁူမ်ႈတၢၼ်း ႁူမ်ႈသႃႇထု ဢၼုမေႃးတၼႃႇ ဢဝ်ပၼ်လီၵုသူဝ်ႇ ႁူမ်ႈလူၺ်ႈႁဝ်းၶႃႈ ယႂ်ႇၼမ်ၼႃႇၼႆ ပေႃးဝႃႈထိုင်မႃး ၼႂ်းၶၢဝ်းယၢမ်း လိူၼ် 3 မႂ်ႇ 9 ၶမ်ႈၼၼ်ႉ ႁဝ်းၶႃႈ တေႁပ်ႉၶၢမ်ႇဢဝ် ပၼ်လီ ၸဵၵ်ႉလီၵုသူဝ်ႇ ပၼ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းလႄႈ ၸဝ်ႈသူး ၸဝ်ႈသၢင်ႇသႃႇမၼေႇၶဝ်ၼႆၼၼ်ႉ ႁႂ်ႈပေႃးလႆႈမႃးႁပ်ႉဢဝ် ပၼ်လီၵုသူဝ်ႇ ၸွမ်းႁဝ်းၶႃႈ ယႂ်ႇယႂ်ႇၼမ်ၼမ် တီႈၼႂ်းဝတ်ႉတင်းသၢမ် မုၼိၽရႃးလူင် ၵၢင်ၼႂ်းသူၼၼ်ႉၼႆ ႁဝ်းၶႃႈ သုမ်းၵမ်ႇမတီႇ ပူၵ်းပဵၼ်ပၢင်ပွႆး တႅမ်ႈတၢပ်ႈလိၵ်ႈ ၸင်ႇလႆႈမီးၵေႃႉမႅတ်ႉတႃႇ ပိုၼ်ၽၢဝ်ႇသေလႄႈ ႁႂ်ႈလႆႈမႃးႁူမ်ႈဢဝ်ၵုသူဝ်ႇ ၸွမ်းႁဝ်းယႂ်ႇၼမ်ၼမ်သေၵမ်းၼႆ ၸင်ႇလႆႈတိတ်းသူၼ်းတိတ်းမွၵ်ႇထိုင်မႃး ၵႃႈတီႈၵႃႈၼွင်ႉႁဝ်းၶဝ် တီႈၸမ်တီႈၵႆ တင်းသဵင်ႈ မီးၼင်ႇၼႆယူႇတီႈၶႃႈ။